မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈ မိူဝ်ႈလဵဝ် ႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တီႈၼႂ်းမိူင်းတႆးလၢႆလၢႆၵေႃႉယဝ်ႉ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႂ်းၵေႃႉၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ႁူမ်ႈၵၼ်သေ လူင်းပိုၼ်ႉတီႈၵူတ်ႇထတ်းၸွမ်းၵၢတ်ႇၶႃႈ ထတ်းႁူပ်ႉထူပ်းႁၼ် ႁႅင်းၵၢၼ်ယၢၼ်မိူင်း ဢၼ်ဢမ်ႇၸွမ်းပၵ်းပိူင်မၢႆမီႈ ဝႃႈသင်ဝႃႈၸိူဝ်းၼႆႉ တင်းၼမ်ၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵွၼ်ႇၶႃႈ။ ၼႂ်းၵေႃႉႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တီႈဝဵင်းတႃႈၶီႈလဵၵ်းၼႆၶႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီ ၾၢႆႇၵုမ်းထိင်းတၢင်းပဵၼ်ၶႃႈၼေႃႈ Myanmar CDC လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 13 ၵေႃႉ တီႈဝဵင်းတႃႈၶီႈလဵၵ်း ဝႃႈၸိူင်ႉၼႆ။ ပေႃးဝႃႈမႃးၼပ်ႉသွၼ်ႇဢဝ် တင်ႈဢဝ်ဝၼ်းထီႉ 1 တေႃႇပေႃးထိုင်ဝၼ်းထီႉ 8 လိူၼ်ထူၼ်ႈ 6 ပီ 2025 ၼႆႉ ႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ တင်းသဵင်ႈတင်းမူတ်း 31 ၵေႃႉ။ ၼႂ်းၼၼ်ႉ 13 ၵေႃႉ ပဵၼ်တီႈတႃႈၶီႈလဵၵ်း၊ 15 ၵေႃႉ ပဵၼ်တီႈဝဵင်းလူင်တႃႈၵုင်ႈ၊ ထႅင်ႈၵေႃႉၼိုင်ႈသမ်ႉ ပဵၼ်တီႈသၵၢႆး၊ ထႅင်ႈၵေႃႉၼိုင်ႈသမ်ႉ ပဵၼ်တီႈၽႃဢၢၼ်ႇ ၸႄႈမိူင်းယၢင်း၊ ထႅင်ႈၵေႃႉၼိုင်ႈသမ်ႉ ပဵၼ်တီႈၸႅၵ်ႉထူဝ်း မိူင်းမွၼ်း ၸႄႈမိူင်းမွၼ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၵူၼ်းပိုၼ်ႉတီႈတႃႈၶီႈလဵၵ်းလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢိင်ၼိူဝ်ၾိင်ႈၾႃႉလႅၵ်ႈလၢႆႈလႄႈႁိုဝ် ဢမ်ႇၼၼ်ၵေႃႈ ပဵၼ်တၢင်းပဵၼ် ၶူဝ်ႇဝိတ်ႉ-19 ႁိုဝ် ၵူၼ်းဢၼ်ဢမ်ႇယူႇလီ ဝႃႈသင်ဝႃႈၸိူဝ်းၼႆႉၵေႃႈ မီးဝႆႉတင်းၼမ်ႁႂ်ႈၼႆၶႃႈၼေႃႈ။ ၵူၼ်းတီႈဢၼ်ဢႃႇယုယႂ်ႇၶဝ် ဢမ်ႇယူႇလီ ထူၺ်ႈၸႂ်ၵပ်ႉ ဝႃႈသင်ဝႃႈၸိူဝ်းၼႆႉၵေႃႈ မီးမႃး ဝႃႈႁဵတ်းၸိူင်ႉၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ တၢင်းပဵၼ် ၶူဝ်ႇဝိတ်ႉ-19 ၼႆႉၵေႃႈ သမ်ႉၶိုၼ်းလိူင်ႇၼမ်လႄႈ ၽႄႈမႃးတီႈၼႂ်းဢေးသျႃး ထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ တွၼ်ႈတႃႇတီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႈ ၶိုၼ်းႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆႉ ၼႂ်းလိူၼ်ထီႉ 5 လႄႈ လိူၼ်ထီႉ 6 ႁဵတ်းၼႆၶႃႈဢေႃႈ။ ၸိူင်ႉၼၼ်ၼင်ႇၵဝ်ႇၶႃႈ တီႈၼႂ်းမိူင်းၸိုင်ႈထႆးၵေႃႈ ႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ထႅင်ႈ ၼပ်ႉတင်ႈဢဝ်ဝၼ်းထီႉ 1 လိူၼ်ထူၼ်ႈထီႉ 1 ပီ 2025 တေႃႇပေႃးႁွတ်ႈထိုင် ဝၼ်းထီႉ 26 လိူၼ်ထူၼ်ႈ 5 ပီ 2025 ၼႆႉၼႆ ၵေႃႈမီးၵူၼ်းတိတ်းၸပ်းၵႂႃႇယဝ်ႉ 186,995၊ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 46 ၵေႃႉ ဝႃႈၸိူင်ႉၼင်ႇၼႆၶႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်း တေႃႇပေႃးႁွတ်ႈထိုင် ၼႂ်းဝၼ်းထီႉ 1 လိူၼ်ထူၼ်ႈထီႉ 6 ၼႆႉၶႃႈၼႃႇ တီႈၼႂ်းမိူင်းၸိုင်ႈထႆးၼႆႉ ႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၼႆႉ ပဵၼ်ၵႂႃႇ 313,160 ၶႃႈ။ ၵူၼ်းလူႉသဵင်ႈသၢႆၸႂ်ပဵၼ်ၵႂႃႇ 68 ၵေႃႉယဝ်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းသဵၼ်ႈသၢႆမၢႆၼႆႉၵေႃႈ ပဵၼ်လွင်ႈတီႈဢၼ်လီတူၵ်းၸႂ်ဝႆႉၶႃႈၼႃႇ။ ၶႂ်ႈႁႂ်ႈပီႈၼွင်ႉၶႃႈ ၾၢင်ႉသတိၼမ်ၼမ် ယႃႇဝႆႉမဝ်မၢင်ၶႃႈၼေႃႈ တၢင်းပဵၼ် ၶူဝ်ႇဝိတ်ႉ-19 ၼႆႉၶႃႈၼႃႇ။ လုၵ်ႉတီႈၼႆႈသေလႄႈ ၵမ်းၼႆႉၼႆၶႃႈၼႆၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ လွၵ်းလၢႆးလုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇ ၼင်ႇႁိုဝ်တေ ၵၢင်းလွတ်ႈယၢၼ်တၢင်းပဵၼ် ၶူဝ်ႇဝိတ်ႉ-19 ၶႃႈ။ ၶေႃႈထီႉၼိုင်ႈၶႃႈ ငိူင်ႉဝႄႈၵႂႃႇၼႂ်းပိုၼ်ႉတီႈ ၵူၼ်းၼမ်ၵူၼ်းၵိုၼ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေၵႂႃႇလႄႇ ၵႂႃႇသိုဝ်ႉၶူဝ်းၶွင် ၵႂႃႇႁၢင်ႈလႄႇၸိူဝ်းၼႆႉၵေႃႈ ႁႂ်ႈလႆႈၶတ်းၸႂ်တူၺ်း ပေႃးပဵၼ်လႆႈၼႆၵေႃႈ ၵႂႃႇပိုၼ်ႉတီႈဢၼ်ၵူၼ်းဢမ်ႇပေႃးၼမ်ပေႃးၵိုၼ်းႁႅင်းၼႃႇ ပိုၼ်ႉတီႈၼၼ်ႉၼႆၶႃႈ။ ၶေႃႈထီႉသွင် သင်ၸိူဝ်ႉၼင်ႇဝႃႈ ယၢမ်ႈလွတ်ႈလႆႈ တိုၼ်းဝႃႈတေလႆႈၵႂႃႇယူႇ ပေႃးဝႃႈၼႆၸိုင် ႁႂ်ႈသႂ်ႇပၼ်ၽႃႈတူမ်းသူပ်းၼႆၶႃႈဢေႃႈ ၽႃႈပိၵ်ႉၶူၼ်ၼင်ၼၼ်ႉၶႃႈၼႃႇ။ ယဝ်ႉၵေႃႈ ထီႉသၢမ်ၼႆၶႃႈဢေႃႈ ႁႂ်ႈႁဝ်းၶႃႈ ၵႆႉၵႆႉလၢင်ႉမိုဝ်းပၼ်ယူႇတႃႇသေႇၼႆၶႃႈ။ ၶွင်ၸႂ်ႉၶူဝ်းတိုဝ်းဝႃႈ ႁၢင်ႈဝႃႈၸိူင်ႉၼႆ ပေႃးပဵၼ်လႆႈ မၢင်မဵဝ်းမဵဝ်းၼႆႉ ယႃႇပေၸႂ်ႉႁူမ်ႈၵၼ်ၼႆၶႃႈ။ ၵႆႉၵႆႉလၢင်ႉမိုဝ်းပၼ်ၼႆၼေႃႈ။ ပေႃးဝႃႈဢမ်ႇမီးၼမ်ႉၼႆၵေႃႈ ႁႂ်ႈဢဝ် မၼ်းတေမီးၸဵဝ်းဢႄႇလ်ၵေႃႇႁေႃး တီႈဢၼ်ပိူၼ်ႈဝႆႉလၢင်ႉမိုဝ်းၼၼ်ႉ ႁႂ်ႈၵႆႉၵႆႉလၢင်ႉပၼ်ႁႂ်ႈၼႆၶႃႈဢေႃႈ။ မႃးထႅင်ႈၶေႃႈၼိုင်ႈၶႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢွၵ်ႇၵႂႃႇတၢင်းၼွၵ်ႈသေ ပေႃးၶိုၼ်းမႃးတီႈႁိူၼ်းယဝ်ႉ ပေႃးဝႃႈၼႆ ႁႂ်ႈႁိမ်ၼႅတ်ႈဢၢပ်ႇၼမ်ႉ ယဝ်ႉၵေႃႈ သႃႇႁူဝ်ပၼ်ၵမ်းလဵဝ်။ သင်ဝႃႈၸဝ်ႈၵဝ်ႇၼၼ်ႉၶႃႈၼေႃႈ မီးၾၢင်ႁၢင်ႈပဵၼ်ဝတ်းပဵၼ်ဢၼ် မၢင်ၵေႃႉၵေႃႈတေမီးၵႂၢမ်းထၢမ်ၼေႃႈ ဢေႇ ၾိင်ႈၾႃႉလႅၵ်ႈလၢႆႈ ႁဝ်းပဵၼ်ဝတ်းပဵၼ်ဢၼ်ယူႇယူႇၵူၺ်းယူႇ ၸွင်ႇႁဝ်းမီးတၢင်းပဵၼ်ၶူဝ်ႇဝိတ်ႉၵေႃႈဢမ်ႇႁူႉဝႃႈၼႆ ႁႂ်ႈႁဝ်းၶႃႈဢဝ် ATK ၼႆႉ ၵူတ်ႇထတ်းတူၺ်းၶႃႈ။ ပေႃးဝႃႈမၼ်းမီးသွင်ၶိတ်ႇ ပဵၼ်ပွၵ်ႇပဵၼ်ၽၢတ်ႉၼႆၵေႃႈ ႁႂ်ႈႁဝ်းၶႃႈၼၼ်ႉ လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇႁဝ်းႁေ ယဝ်ႉၵေႃႈ သႂ်ႇၽႃႈတူမ်းသူပ်း ၽႃႈပိၵ်ႉၶူၼ်ၼင်ယူႇတႃႇသေႇ ယဝ်ႉၵေႃႈ လူဝ်ႇလႆႈၾၢင်ႉသတိ ၼင်ႇႁိုဝ်ၵူၼ်းၼႂ်းႁိူၼ်းႁဝ်းၶႃႈ တေဢမ်ႇတိတ်းၸပ်းၸွမ်းၼၼ်ႉၼႆၶႃႈၼေႃႈ။ ၶတ်းၸႂ်ယူႇႁၢင်ႇၵႆၵၼ် ဝႃႈသင်ဝႃႈႁဵတ်းၼႆ။ သင်ၸိူဝ်ႉၼင်ႇဝႃႈ လၢႆမိုဝ်ႉလၢႆဝၼ်းယဝ်ႉ ၾၢင်ႁၢင်ႈတၢင်းပဵၼ်ဢမ်ႇႁၢႆမႃး ဢမ်ႇၶႅၼ်းမႃးၼႆၵေႃႈ ႁႂ်ႈလႆႈၵႂႃႇႁႃမေႃယႃၵမ်းလဵဝ် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈၶႃႈၼႃႇ။ ၶႃႈလႆႈပိုင်ႈဢိင်မႃးတီႈ သုၼ်ၶေႃႈမုၼ်းၶူဝ်ႇဝိတ်ႉ-19 ႁွင်ႈၵၢၼ်ၾၢႆႇပၢႆးယူႇလီမိူင်းထႆး လႆႈတႅမ်ႈတၢင်ႇဝႆႉဝႃႈၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈႁႅင်းၵၢၼ်ၼႆၶႃႈဢေႃႈ။ မိူဝ်ႈလဵဝ် ႁႅင်းၵၢၼ်ၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵူတ်ႇထတ်းယူႇ တိၵ်းတိၵ်းယဝ်ႉၼႆၶႃႈၼေႃႈ။ ပိူၼ်ႈၵူတ်ႇထတ်းၸွမ်းၵၢတ်ႇၼႆႉ တိူဝ်းၼမ်မႃးၶႃႈဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇၶႃႈ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈ ၵူတ်ႇထတ်းၶႃႈၼႃႇ ၵူတ်ႇထတ်းၵၢတ်ႇ တေမီးယူႇလၢႆတီႈ ဢၼ်မီးဝႆႉတီႈ ၶႅင်ၸတုၸၵ်ႉ မိူင်းၵွၵ်ႇ ၵုင်းထဵပ်ႈ ႁဵတ်းၸိူင်ႉၼႆၶႃႈ။ ၸဝ်ႈၼႃႈတီႈၶဝ် လူင်းပိုၼ်ႉတီႈ ၵူတ်ႇထတ်းၼႆႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် သဵင်ႈတၢင်းၶၢႆ လၢႆလၢႆမဵဝ်းၼေႃႈ ဢမ်ႇဝႃႈတေပဵၼ် ၶၢႆမၢၵ်ႇမႆႉမၢၵ်ႇတွၵ်ႇ ၶၢႆၵပဝ်ႇ ၶၢႆထူင် ၶၢႆၼမ်ႉႁွမ် ႁဵတ်းၼႆၼေႃႈ ႁူပ်ႉထူပ်းႁၼ် ႁႅင်းၵၢၼ်ဢၼ်ၽိတ်းပၵ်းပိူင်မၢႆမီႈ ၵဝ်ႈၵေႃႉ ၼႂ်းၼၼ်ႉၶႃႈ ဢမ်ႇမီးဝတ်းဝႆႉႁႂ်ႈႁဵတ်းၵၢၼ် သၢမ်ၵေႃႉ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇႁဵတ်း သီႇၵေႃႉ ပေႃးယဝ်ႉၵေႃႈ ဢမ်ႇလႆႈၸႅင်ႈၶၢႆႉယၢႆႉ ပေႃႈလဵင်ႉၼၢႆးၸၢင်ႈၼၼ်ႉ သွင်ၵေႃႉ။ ၼွၵ်ႈလိူဝ်သေၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ယင်းႁူပ်ႉထူပ်းဢဝ်တၢင်းၽိတ်း ဢၼ်ပဵၼ်ပေႃႈလဵင်ႉၼၢႆးၸၢင်ႈ ႁူၵ်းၵေႃႉၼႆဢေႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈၶဝ်ဝႃႈ ၸၢင်ႈၵူၼ်းဢမ်ႇမီးဝတ်းဝႆႉ ဝတ်းဝႆႉဢမ်ႇတဵမ်ထူၼ်ႈဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ဢဝ်တူဝ်ၸိူဝ်းၶဝ်ၼႆႉၵေႃႈ သူင်ႇၵႂႃႇတီႈႁူင်းပလိၵ်ႈသေ ပိူဝ်ႈပၼ်တူတ်ႈတမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈၼႆဢေႃႈ။ ၼႂ်းၸိူင်ႉၼၼ်ၵေႃႈ ဢၼ်ၵဝ်ႇ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2025 ၼၼ်ႉၵေႃႈ ၾၢႆႇထဵတ်ႉသၵိတ်ႉၶႃႈၼေႃႈ ၾၢႆႇၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ ယဝ်ႉၵေႃႈ ၸဝ်ႈၼႃႈတီႈပလိၵ်ႈ လၢႆပႃႈလၢႆၾၢႆႇ လႆႈႁူမ်ႈၵၼ်ႁႅဝ်ၵေႃႈ လူင်းပိုၼ်ႉတီႈၵူတ်ႇထတ်းထႅင်ႈ ၶဝ်ႁွင်ႉဝႃႈ ၵၢတ်ႇၵပင် ထႅင်ႈသွင်တီႈၶႃႈၼႃႇ။ ၼၼ်ႉၼႆႉ မၼ်းတေပဵၼ် ၵၢတ်ႇယႅမ်းၸရိူၼ်းရတ်ႉ ဢၼ်မီးဝႆႉယူႇတီႈ သဵၼ်ႈတၢင်းၶလွင်ၵရုင် ႁဵတ်းၼႆၼႃႇ။ ယဝ်ႉၵေႃႈ တီႈၼၼ်ႈၵေႃႈ ႁူပ်ႉထူပ်းႁၼ် ၵူၼ်းၵႃႉတၢင်းၶၢႆၼႆႉ လၢႆလၢႆမဵဝ်းၼၼ်ႉၼႃႇၼေႃႈ။ ၺႃးႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁူၵ်းၵေႃႉ။ ၼႂ်းႁူၵ်းၵေႃႉၼၼ်ႉ တႃႇႁႃႈၵေႃႉ မီးဝတ်းဝႆႉၼေႃႈ၊ ထႅင်ႈၵေႃႉတႄႉၵေႃႈ မီးဝႆႉၶႂၢင်ႉႁဵတ်းၵၢၼ် ၼႄႈၼေႃႈ။ ၸိူဝ်းၶဝ်ၼႆႉတႄႉၵေႃႈ တေလႆႈဝႃႈ ႁၢင်ႈႁႅၼ်းၶူဝ်းၶွင်ဝႃႈ ယုၵ်ႉၶွင်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ လိူဝ်သေၼၼ်ႉ ၸဝ်ႈၼႃႈတီႈၶဝ်ၵေႃႈ ၶဝ်ႈၵူတ်ႇထတ်းပႃး ဢၼ်ပိုၼ်ႉတီႈၵေႃႇသၢင်ႈ တီႈမူႇဝၢၼ်ႈၸတ်းသၼ်ၼႆၶႃႈ။ ဢၼ်ၼႆႉၵေႃႈ မီးဝႆႉယူႇတီႈၶဵတ်ႇလၢတ်ႈၵပၢင်း ႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်း တင်းသဵင်ႈတင်းမူတ်း 84 ၵေႃႉ။ တီႈၼၼ်ႈတႄႉၵေႃႈ မီးဝတ်းဝႆႉတဵမ်ထူၼ်ႈသဵင်ႈမူတ်း ႁဵတ်းၼႆဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပၼ်ၾၢင်ႉဝႃႈ ႁႅင်းၵၢၼ်ဢၼ်ဢမ်ႇမီးဝတ်းဝႆႉသေႁဵတ်းၵၢၼ် ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇ ၸၢင်ႈၺႃးမႂ်ငိုၼ်း 5,000 တေႃႇထိုင် 50,000 ဝၢတ်ႇ ယဝ်ႉၵေႃႈ သူင်ႇပွၵ်ႈမိူင်း ႁူမ်ႈပႃး ႁႄႉႁၢမ်ႈ ဢမ်ႇပၼ်ယွၼ်းဝႆႉၶႂၢင်ႉႁဵတ်းၵၢၼ်ထႅင်ႈ တႃႇၶၢဝ်းတၢင်း 2 ပီ ၼႆၶႃႈဢေႃႈ။ ပေႃႈလဵင်ႉၼၢႆးၸၢင်ႈၵေႃႈ သင်ဝႃႈၸၢင်ႈႁႅင်းၵၢၼ်ဢမ်ႇမီးဝတ်းဝႆႉ ဢမ်ႇၼၼ်ၵေႃႈ ပၼ်ႁႅင်းၵၢၼ်ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇၼၼ်ႉၼႆ ၸၢင်ႈၺႃးမႂ်ငိုၼ်း 10,000 တေႃႇထိုင် 100,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ။ သင်ဝႃႈႁဵတ်းၽိတ်းယဝ်ႉႁဵတ်းၽိတ်းထႅင်ႈ ၸၢင်ႈၺႃးၶွၵ်ႈ 1 ပီ မႂ်ငိုၼ်း 50,000 တေႃႇထိုင် 200,000 ဝၢတ်ႇ တေႃႇၵူၼ်းႁဵတ်းၵၢၼ်ၼိုင်ႈၵေႃႉ ယဝ်ႉၵေႃႈ ႁႄႉႁၢမ်ႈဢမ်ႇပၼ်ၸၢင်ႈႁႅင်းၵၢၼ် တႃႇၶၢဝ်းတၢင်း 3 ပီ ႁဵတ်းၼႆဢေႃႈ။ ဢေႃႈၶႃႈ ၼႆႉၵေႃႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၵေႃႈလၢတ်ႈဝႃႈ ပိူဝ်ႈတႃႇႁႂ်ႈႁႅင်းၵၢၼ် ပေႃးတေယူႇၸွမ်းၼင်ႇပၵ်းပိူင်မၢႆမီႈ ႁဵတ်းၸွမ်းၼင်ႇပၵ်းပိူင်မၢႆမီႈၼၼ်ႉ တေႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇသေၵေႃႈ သိုပ်ႇၵူတ်ႇထတ်းၵႂႃႇထႅင်ႈ သင်ဝႃႈပေႃႈမႄႈပီႈၼွင်ႉၵူၼ်းမိူင်း ႁူပ်ႉထူပ်းႁၼ် ႁႅင်းၵၢၼ်ယၢၼ်မိူင်းႁဵတ်းဢမ်ႇၸွမ်းပၵ်းပိူင်မၢႆမီႈႁႃႉ မီးလွင်ႈထၢင်ႇထိူမ်သင်သင်ႁႃႉၼႆၵေႃႈ တိူင်ႇလၢတ်ႈၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်လႆႈယူႇတႃႇသေႇ ဝႃႈႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း တႅမ်ႈတၢင်ႇဝႆႉၵမ်းလဵဝ်ယဝ်ႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။